မႂ်ႇသုင်ၶႃႈ ၵမ်းၼႆႉတႄႉ ၶႃႈတေမႃးႁဵတ်းၼႄလၢႆး လွၵ်းလၢႆးၶႃႈၼေႃႈ လူပ်းပႅတ်ႈလၢႆးပိူၼ်ႈၶႃႈၼေႃႈ လူပ်းပႅတ်ႈလၢႆးပိူၼ်ႈ ယဝ်ႉၵေႃႈ ႁဝ်းၵေႃႈပိုတ်ႇၶိုၼ်းလႆႈၼႆဝႃႈၼေႃႈ။ ႁဝ်းမႃးတူၺ်းၸွမ်းၵၼ်ၶႃႈၼေႃႈ။ ၸႂ်ယဵၼ်ယဵၼ်ၶႃႈၼေႃႈ။ ၶႃႈတေႁဵတ်းၼႄလၢႆး ဢၼ်ႁဝ်းလၢတ်ႈၵၼ်ဝႆႉၶႃႈၼေႃႈ။ ၵေႃႉၼႆႉၶႃႈၼႃႇ ၵေႃႉၼႆႉၶႃႈ ၶႃႈတေလူပ်းပႅတ်ႈၶႃႈၼေႃႈ။ တူၺ်းၶႃႈ ၶႃႈတေလွၵ်းပႅတ်ႈၶႃႈၼေႃႈ။ ၼႆႉၶႃႈၼေႃႈ ပလွၵ်ႉၼႆႉၼေႃႈ။ ၵေႃႈမေႃၵႄႈၶႆၶိုၼ်း ဢမ်ႇႁၼ်ၶိုၼ်းၼေႃႈ။ ၵူၼ်းၼိုင်ႈၵမ်းၼႆႉၵေႃႈ တူၵ်းလူင်းၶႃႈၼေႃႈ။ မီးယဝ်ႉၼေႃႈ ၵမ်းၼႆႉၼေႃႈ။ ယဝ်ႉၵေႃႈ မႃးၶဝ်ႈပၼ်တီႈၼႆႈၶႃႈ ၼႆႉၶႃႈ။ ယဝ်ႉၵေႃႈ ၶဝ်ႈၵႂႃႇတီႈၾႆးၾူၼ်းၼႆႉၼေႃႈ ၼႆႉၶႃႈ။ ၶဝ်ႈၵႂႃႇတီႈၾၼ်ၾိူင်ႇၼႆႉၵေႃႈ ၶဝ်ႈၵႂႃႇတီႈၽိုၼ်ႉၼႆႉၼေႃႈ ၽိုၼ်ႉၼႆႉၶႃႈ။ ၶဝ်ႈတီႈၽိုၼ်ႉၼႆႉၼေႃႈ ၽိုၼ်ႉၼႆႉၼေႃႈ ဢူၺ်းၵေႃႉၼေႃႈ။ ယဝ်ႉၶဝ်ႈၵႂႃႇၵႃႈၼႆႈၶႃႈ ผู้ใช้ที่บล็อก ၼႆႉၼေႃႈ ႁဝ်းၶဝ်ႈၵႂႃႇၼႂ်းၵမ်းၶႃႈ။ ၼႆႉၶႃႈၼေႃႈ မၼ်းတေမႃးမီးၵႃႈၼႆႈၶႃႈၼေႃႈ ၼႆႉၼေႃႈ မၼ်းတေမီးၵႃႈၼႆႈၶႃႈၼေႃႈ ၼႆႉၶႃႈၼေႃႈ တေမီးၵႃႈၼႆႈၶႃႈ။ ႁဝ်းလွၵ်းယဝ်ႉၶႃႈၼေႃႈ တီႈမိူဝ်ႈၵႆႈမီးၶႃႈၼေႃႈ ႁဝ်းၶႃႈတေလႆႈပူတ်းၶိုၼ်းၶႃႈၼေႃႈ ၵူတ်းၵႂႃႇၵႃႈၼႆႈၼိုင်ႈၵမ်း ယဝ်ႉၵေႃႈ ၵူတ်းတၢင်းၼိူဝ်ၼႆႉ ပူတ်းလွၵ်းၼႆႉၼေႃႈ ပိုတ်ႇထႅင်ႈၵမ်းၼိုင်ႈၼေႃႈ။ ၵမ်းၼႆႉ ပူတ်းယဝ်ႉၼေႃႈ ႁဝ်းၵေႃႈတူၺ်းၶိုၼ်းဢၼ်တီႈ ဢၼ်ႁဝ်းလွၵ်းမိူဝ်ႈၵႆႈၼႆႉၶႃႈၼေႃႈ ၸွင်ႇမၼ်းမီးၼႆၼႃႇ ၸႂ်ယဵၼ်ယဵၼ်ၶႃႈၼေႃႈ။ ၵူတ်းၽိတ်း ၵူတ်းၽိတ်း ႁဝ်းၵေႃႈတူၺ်းၶိုၼ်းဢၼ်မိူဝ်ႈၵႆႈၼေႃႈ။ ၸွင်ႇမၼ်းမီးၼေႃႈ ၼႆႉၶႃႈၼေႃႈ မၼ်းမီးၶိုၼ်းၼေႃႈ ၼႆႉၶႃႈ မၼ်းမီးၶိုၼ်းၼေႃႈၶႃႈၼေႃႈ မၼ်းမီးၶိုၼ်းယဝ်ႉၶႃႈ လၢႆးၵႄႈၶႆၶႃႈၼေႃႈ တူၺ်းၸူပ်းၸူပ်းၶႃႈၼေႃႈ။ တိတ်းတၢမ်းၸွမ်းႁဝ်းလႆႈၵႃႈၼႆႈၶႃႈၼေႃႈ။ ၼႂ်းၾဵတ်ႉၵေႃႈမီး ၼႂ်းယူႇထုပ်ႉၵေႃႈမီးၶႃႈၼေႃႈ။ ႁဝ်းၶႃႈႁဵတ်းလူင်းလၢႆမဵဝ်းၶႃႈၼေႃႈ လၢႆးၵႄႈၶႆၾဵတ်ႉပုၵ်ႉ ၸိုဝ်ႈၾဵတ်ႉပုၵ်ႉ ပိၼ်ႇၸိုဝ်ႈၾဵတ်ႉပုၵ်ႉ ၸိူဝ်းၼႆႉမီးမူတ်းၶႃႈၼေႃႈ။ ပိၼ်ႇၸိုဝ်ႈၾဵတ်ႉၸိုဝ်ႈလၢႆးၼႆႉ ၶႃႈလူင်းမူတ်းၶႃႈၼေႃႈ။